မႃးႁဵၼ်းဢင်းၵိတ်ႉၸွမ်း ဢႃႇသၽႃႉ တွၼ်ႈ 9။ ၶေႃႈထၢမ်လႄႈ ၵႂၢမ်းၸၢပ်ႈ။ ၵွပ်ႈသင်။ Why? ပႃႇၸွၵ်ႉလႄႈ။ လၢတ်ႈၵႂၢမ်းဢင်းၵိတ်ႉ။ Speak English. အင်္ဂလိပ်စကားပြောသည်။ ၵွပ်ႈသင်လၢတ်ႈၵႂၢမ်းဢင်းၵိတ်ႉ။ Why do you speak English? ဘာကြောင့်အင်္ဂလိပ်စကားပြောတာလဲ။ Why you speak English ၼႆၵေႃႈ ပိူၼ်ႈပွင်ႇယူႇၶႃႈ၊ ပေႃးၽႂ်လၢတ်ႈတႄႉ ဢမ်ႇပဵင်းၶႃႈ။ ၵူၺ်းၵႃႈ ပေႃးႁဝ်းတေတႅမ်ႈႁႂ်ႈမႅၼ်ႈမႅၼ်ႈတႄႉ ႁဝ်းလူဝ်ႇဝႃႈ Why do you speak English ၼႆၶႃႈၼႃႇ။ သင်ႁဝ်းၶႂ်ႈထၢမ်ပိူၼ်ႈဝႃႈ ႁဵတ်းသင်လႃႇ ၼႆၼႆႉ ႁဝ်းလူဝ်ႇလႆႈၸႂ်ႉ Why do you ၼႆ ၽၢႆႇၼႃႈၼၼ်ႉ လူဝ်ႇလႆႈသႂ်ႇပၼ် verb မၼ်းၶႃႈၼႃႇ။ ဘာကြောင့်လုပ်တာလဲ ဆို မေးချင်တဲ့အခါမှာ Why do you နဲ့ မေးရပါတယ်။ Why do you ရှေ့မှာ ကရိယာ ထည့်ပေးရပါမယ်။ Why do you go? Why do you come? Why do you sit? Why do you do? Why do you eat? Why do you tell? ၸိူဝ်းၼႆႉပဵၼ်ၵရိယႃႇလၢႆလၢႆၶႃႈၼႃႇ။ ႁႃလႆႈၼႂ်း တိၵ်ႉသျၼ်ႇၼရီႇ ထႅင်ႈၶႃႈ။ ၼႆႉတႄႉပဵၼ်တီႈ A ၼႆၶႃႈ။ တီႈလႂ်။ Where? ဘယ်မှာလဲ။ ပေႃးၶႂ်ႈဝႃႈ ယူႇတီႈလႂ် ၵႂႃႇတီႈလႂ် ႁဵတ်းတီႈလႂ်ၼႆ ႁဝ်းတေလႆႈၸႂ်ႉ Where do you ၼႆၶႃႈၼႃႇ။ ဘယ်မှာလုပ်သလဲ၊ ဘယ်မှာနေသလဲ၊ ဘယ်မှာစားသလဲ ပြောချင်တဲ့အခါမှာ သုံးပါတယ်။ Where do you live? ဘယ်မှာနေသလဲ။ ယူႇတီႈလႂ်။ မိူဝ်ႈလႂ် ဢမ်ႇၼၼ် ၶၢဝ်းလႂ်။ When? ဘယ်အချိန်၊ ဘယ်အခါ၊ ဘယ်တုန်းကလဲ။ ပေႃးၶႂ်ႈထၢမ်ဝႃႈ ႁဵတ်းမိူဝ်ႈလႂ် ႁဵတ်းၶၢဝ်းလႂ်ၼႆၼႆႉ ႁဝ်းတေလႆႈၸႂ်ႉ When do you ၼႆၶႃႈၼႃႇ။ ဘယ်အချိန်လုပ်သလဲ မေးချင်တဲ့အခါမှာ သုံးပါတယ်။ ဘယ်အချိန်စားလဲ၊ ဘယ်အချိန်သွားလဲ၊ ဘယ်အချိန်အိပ်လဲ။ ၼွၼ်းၶၢဝ်းလႂ်။ When do you sleep? ဘယ်အချိန်အိပ်လဲ။ ၸိူင်ႉႁိုဝ်။ How? ဘယ်လိုလဲ။ ပေႃးၶႂ်ႈထၢမ်ဝႃႈ ႁဵတ်းၸိူင်ႉႁိုဝ်ႁဵတ်းၼႆ ႁဝ်းလူဝ်ႇလႆႈၸႂ်ႉ How do you ၼႆ ၽၢႆႇၼႃႈသႂ်ႇပၼ် ၵရိယႃႇ verb ၶႃႈၼႃႇ။ ဘယ်လိုလုပ်သလဲ မေးချင်တဲ့အခါမှာ How do you နဲ့ သုံးရပါတယ်။ How do you ရဲ့ ရှေ့မှာ verb ထည့်ပေးရပါမယ်။ ႁဵတ်းၸိူင်ႉႁိုဝ်လဵပ်ႈႁဵၼ်း။ How do you learn? ဘယ်လိုလေ့လာသလဲ။ ဢီႈသင် ဢမ်ႇၼၼ် ႁဵတ်းသင်။ What? ဘာလဲ။ ပေႃးၶႂ်ႈထၢမ်ပိူၼ်ႈဝႃႈ ႁဵတ်းသင်ယူႇ ၵိၼ်သင်ယူႇၼႆ ႁဝ်းတေၸႂ်ႉ What do you ၼႆ သႂ်ႇပၼ် verb ၶႃႈ။ သူများကို ဘာလုပ်လဲ၊ ဘာစားလဲ မေးချင်တဲ့အခါမှာ What do you နဲ့ သုံးရပါတယ်။ ၵိၼ်သင်။ What do you eat? ဘာစားလဲ။ ပဵၼ်ၽႂ်။ Who? ဘယ်သူလဲ။ ၵဝ်။ I. ငါသည်။ ႁဝ်း။ We. ငါတို့သည်။ မႂ်း။ You. မင်းတို့သည်။ ၶဝ်။ They. သူတို့သည်။ မၼ်းၸၢႆး။ He. သူသည်။ မၼ်းၼၢင်း။ She. သူမသည်။ ဢၼ်ၼႆႉ။ It. ဒီဟာသည်။ ၶွင်မၼ်း ဢမ်ႇၼၼ် ၶွင်ၽႂ်။ Whose? ဘယ်သူ့ဟာလဲ။ ဝၢႆးသေ။ After. ပြီးနောက်။ ၵမ်းၼႆႉ ပေႃးၶႂ်ႈထၢမ်ဝႃႈ ဝၢႆးသေ ႁဵတ်းသေလွင်ႈလွင်ႈၼႆ ႁဝ်းတေဝႃႈ After I ၼႆ ၽၢႆႇၼႃႈ I ၼၼ်ႉ ႁဝ်းတေလႆႈသႂ်ႇပၼ် verb တူဝ်ၼိုင်ႈၶႃႈၼႃႇ ဢၼ်ႁဝ်းၶႂ်ႈလၢတ်ႈၼၼ်ႉ။ ၵူၺ်းၵႃႈ ဢၼ်ၼႆႉ ၶေႃႈၵႂၢမ်းမၼ်း ပႆႇသုတ်းၶႃႈၼႃႇ။ တစ်ခုခုကို လုပ်ပြီးနောက် ဒါမှမဟုတ် လုပ်ပြီးပြီလို့ ပြောချင်တဲ့အခါမှာ သုံးပါတယ်။ ဒါပေမဲ့ စကားမဆုံးသေးပါဘူး။ ဝၢႆးသေ ၵဝ်ၵိၼ်။ After I eat. ငါစားပြီးနောက်။ မိူဝ်ႈဢွၼ်တၢင်း ဢမ်ႇၼၼ်ၵေႃႈ မိူဝ်ႈပႆႇထိုင်။ Before. မတိုင်မီ အရင်က။ ၼႆႉတႄႉ သင်ၶႂ်ႈလၢတ်ႈဝႃႈ မိူဝ်ႈပႆႇႁဵတ်းသေလွင်ႈလွင်ႈၼႆ ႁဝ်းဝႃႈ before I ၼႆ သႂ်ႇပၼ် verb တၢင်းၼႃႈ ႁဝ်းၶႂ်ႈလၢတ်ႈသင်ၵေႃႈ သႂ်ႇၵႂႃႇၶႃႈ။ တစ်ခုခုကိုမလုပ်ခင်ပြောချင်တဲ့အခါမှာ သုံးပါတယ်။ မစားခင်၊ မသွားခင်။ မိူဝ်ႈၵဝ်ပႆႇၵိၼ်။ Before I ate. ငါ မစားခင်။ ၵွပ်ႈပိူဝ်ႈ ဢမ်ႇၼၼ် ၵွပ်ႈၼၼ်။ Because. ကြောင့်၊ အတွက်ကြောင့်။ ၵွပ်ႈပိူဝ်ႈႁဵတ်းသေလွင်ႈလွင်ႈ ဢမ်ႇၼၼ် ၵွပ်ႈယွၼ်ႉသေလွင်ႈလွင်ႈ။ တစ်ခုခုလုပ်သောကြောင့် ပြောချင်တဲ့အခါမှာ because I နဲ့ သုံးရပါတယ်။ မိူၼ်ၸိူင်ႉဝႃႈ ၵေႃႉႁဝ်းထၢမ်ႁဝ်းၶႃႈ ၶႅၼ်ႁဵတ်းသင်လႃႇၼႆ ႁဝ်းတေဝႃႈ ယွၼ်ႉပိူဝ်ႈၵဝ်ႁၵ်ႉ ယွၼ်ႉပိူဝ်ႈႁၵ်ႉၼႆ ႁဝ်းတေဝႃႈ because I love ၼႆ ဝႃႈၼႆၵေႃႈလႆႈၶႃႈ။ ငါ ချစ်သောကြောင့်။ ၸွမ်းၼင်ႇ ၸိူင်ႉၼင်ႇ။ As. အတိုင်း၊ ကဲ့သို့၊ ဒီလိုပဲ၊ သောကြောင့်။ ပေႃးၶႂ်ႈလၢတ်ႈဝႃႈ ၸွမ်းၼင်ႇၽႂ်ႁဵတ်းသေလွင်ႈလွင်ႈ ၵေႃႉၼၼ်ႉၵေႃႉၼႆႉႁဵတ်းသေလွင်ႈလွင်ႈၼႆ ႁဝ်းတေလႆႈၸႂ်ႉ as ၼႃႇ။ ၶႃႈၸႂ်ႉဝႆႉ as we ၼႆၶႃႈၼႃႇ။ As I, as she, as she ၼႆ ၸႂ်ႉလႆႈမူတ်းၶႃႈ။ မၼ်းၼၢင်း မၼ်းၸၢႆး ႁဝ်း ၶဝ်။ ၸွမ်းၼင်ႇႁဝ်းႁၵ်ႉၵၼ်။ As we love. ငါတို့ ချစ်သောကြောင့်။ သင်ၼၼ် သင်ဝႃႈ။ If, if only. လျဵၼ်ႈ ယဵၼ်ႈ။ သင်ၸိူဝ်ႉဝႃႈ ႁဵတ်းသေလွင်ႈလွင်ႈ၊ သင်ၸိူဝ်ႉဝႃႈ ၵဝ်ၵႂႃႇ၊ သင်ၸိူဝ်ႉဝႃႈ ၵဝ်ၵိၼ် ၼႆ တေၸႂ်ႉ if I ၶႃႈၼႃႇ။ ၽၢႆႇၼႃႈၵေႃႈ သႂ်ႇပၼ် verb။ တစ်ခုခုကိုလုပ်ရင် လို့ ပြောချင်ရင် သုံးရပါတယ်။ သင်ၵဝ်ႁၵ်ႉ။ If I love. ငါ ချစ်ရင်။ ပဵၼ်သင်ၵေႃႈယဝ်ႉ။ Whatever. ဘာပဲဖြစ်ဖြစ်။ ၵဝ်ႁဵတ်းသင်ၵေႃႈယဝ်ႉ။ Whatever I do. ငါ ဘာပဲ လုပ်လုပ်။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ။ However. ဘာပဲဖြစ်ဖြစ်။ ၵဝ်ႁၵ်ႉၸိူင်ႉႁိုဝ်ၵေႃႈယဝ်ႉ။ However I love. ငါ ဘယ်လိုပဲ ချစ်ချစ်။ ပဵၼ်ၶၢဝ်းလႂ်ၵေႃႈယဝ်ႉ ၶၢဝ်းလႂ်သေဢမ်ႇဝႃႈ။ Whenever. ဘယ်အချိန်ပဲဖြစ်ဖြစ်။ ၵဝ်ၵႂႃႇၶၢဝ်းလႂ်ၵေႃႈယဝ်ႉ။ Whenever I go. ငါ ဘယ်အချိန်ပဲ သွားသွား။ ပဵၼ်ၽႂ်ၵေႃႈယဝ်ႉ ၽႂ်သေဢမ်ႇဝႃႈ။ Whoever. ဘယ်သူပဲဖြစ်ဖြစ်။ ၵဝ်ႁၵ်ႉၽႂ်ၵေႃႈယဝ်ႉ။ Whoever I love. ငါ ဘယ်သူပဲ ချစ်ချစ်။